ယိင်းမေႃၶမ်း ၵႂႃႇတူၺ်းၼႂ်းတွၼ်ႈႁူဝ်ၶေႃႈၶၢဝ်ႇႁဝ်း ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ႁဝ်းၶႃႈ ၵႂႃႇတူၺ်းၵၢၼ်သိုၵ်းဢွၼ်တၢင်းၼႆၶႃႈၼေႃႈ။ ၵႂႃႇတူၺ်းလွင်ႈသိုၵ်းမၢၼ်ႈတင်း KNU KNLA ဢၼ်ပဵၼ်တပ်ႉသိုၵ်းယၢင်းၼၼ်ႉၶႃႈဢေႃႈ လႆႈပဵၼ်ပၢင်တိုၵ်းၵၼ်ၼႂ်းမိူင်းယၢင်းၼႆၶႃႈ။ ၽၢႆႇသိုၵ်းမၢၼ်ႈၼႆႉ မီးလွင်ႈလူႉသုမ်းၵႂႃႇ 11 ၵေႃႉၼႆၶႃႈဢေႃႈ ၼႂ်းပၢင်တိုၵ်းတင်းသွင်ၽၢႆႇၼႆႉၼႆၶႃႈ။ ဢေႃႈၶႃႈ။ မိူဝ်ႈၼႂ်းဝၼ်းထီႉ 14 လိူၼ်ထူၼ်ႈ 7 ၶႃႈ ၼႂ်းဝၼ်းလိူၼ် 8 မႂ်ႇ 6 ၶမ်ႈၶႃႈဢေႃႈ ၽၢႆႇသိုဝ်ႇၶၢဝ်ႇၶွင်ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ၶႃႈ ဢၼ်ပဵၼ် တူႇလႄႇၼိဝ်းၼၼ်ႉၶႃႈၼေႃႈ။ ဢေႃႈၶႃႈ။ လႆႈပိုၼ်ၽၢဝ်ႇၵႂႃႇဝႃႈ မိူဝ်ႈဝၼ်းထီႉ 12 လႄႈ ဝၼ်းထီႉ 13 လိူၼ်ထူၼ်ႈ 7 ၼႆၶႃႈ ၼႂ်းၶၢဝ်းတၢင်း 2 ဝၼ်း လႆႈပဵၼ်ပၢင်တိုၵ်းၵၼ်တင်းသိုၵ်းမၢၼ်ႈ တီႈၼႂ်းၼႃႈလိၼ်ၵုမ်းၵမ် တပ်ႉၸုမ်း 5 KNU KNLA ၸႄႈတွၼ်ႈၽႃႇပုၼ်ႇ လႆႈပဵၼ်ပၢင်တိုၵ်းၵၼ်ၵႂႃႇ ပႅတ်ႇပွၵ်ႈၼႆၶႃႈဢေႃႈ။ ၼႂ်းၶၢဝ်းတၢင်း 2 ဝၼ်းၼႆႉ ၽၢႆႇသိုၵ်းမၢၼ်ႈ မီးလွင်ႈလူႉသုမ်းၵႂႃႇ 11 ၵေႃႉ မၢတ်ႇၸဵပ်းၵႂႃႇ 16 ၵေႃႉ ဝႃႈၼႆၶႃႈ။ ၼႂ်းပၢင်တိုၵ်းၼၼ်ႉ ၽၢႆႇ KNU တႄႉၵေႃႈ ဢမ်ႇမီးလွင်ႈမၢတ်ႇၸဵပ်းတူၵ်းသုမ်းသင်ၼႆၶႃႈဢေႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 7 ပူၼ်ႉမႃးၼႆႉၼႆၵေႃႈ သိုၵ်းမၢၼ်ႈ တပ်ႉ ၶမယ 409 တပ်ႉၽႄ 3 ႁူမ်ႈၵၼ်တင်း တပ်ႉပႂ်ႉလႅၼ်လိၼ် BGF 1014 လႄႈ တပ်ႉၸုမ်း 1 ၶွင် KNU KNLA လႆႈပဵၼ်ပၢင်တိုၵ်းၵၼ် တီႈၼႂ်းၸႄႈဝဵင်းၽႃႇဢၢၼ်ႇ မိူင်းယၢင်းၼႆၶႃႈဢေႃႈ။ ဝၢႆးသေသွင်ၽၢႆႇ ပဵၼ်ပၢင်တိုၵ်းၵၼ်ယဝ်ႉၼၼ်ႉၶႃႈ ၼႂ်းဝၼ်းထီႉ 1 လိူၼ်ထူၼ်ႈ 7 ၼၼ်ႉၶႃႈၼေႃႈ ၸုမ်းသိုၵ်းမၢၼ်ႈ ယိုဝ်းမၢၵ်ႇလူင် ၵႃႈပွင်ႇၵႃႈပဵၼ်ၼႆၶႃႈ။ မၢၵ်ႇလူင်ၼႆႉ ၵႂႃႇတူၵ်းသႂ်ႇ ၼႂ်းဝၢင်းႁိူၼ်းၵူၼ်းမိူင်းလင်ၼိုင်ႈ တီႈဝၢၼ်ႈၺွင်ႇၵုင်း ၸႄႈဝဵင်းၽႃႇဢၢၼ်ႇ ႁဵတ်းႁႂ်ႈၸင်ႇမၢၵ်ႇ တိူဝ်ႉၸပ်းၺႃးၶဵင်ႇၽြႃး ဢိၵ်ႇပႃးထႅင်ႈ လင်ၶႃးႁိူၼ်းၵူၼ်းမိူင်း ဝႃႈၼႆၶႃႈဢေႃႈ။ တီႈၼႂ်းဝၢၼ်ႈၺွင်ႇၵုင်းၼၼ်ႉၶႃႈ။ ဝၢႆးသိုၵ်းမၢၼ်ႈ ယိုတ်းဢမ်းၼၢတ်ႈၸိုင်ႈမိူင်း လူၺ်ႈဢမ်ႇတြႃးယဝ်ႉၼၼ်ႉၶႃႈဢေႃႈ သိုၵ်းမၢၼ်ႈ ဢဝ်ဢဵၼ်ႁႅင်းသိုၵ်းတင်းၼမ် တူင်ႉၼိုင်ၶဝ်ႈၵႂႃႇၼႂ်း ၼႃႈလိၼ်ၵုမ်းၵမ် တပ်ႉၸုမ်း 1 ဢိၵ်ႇပႃးတင်း တပ်ႉၸုမ်း 5 ၶွင် KNU KNLA သွင်ၽၢႆႇ လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းၼႆၶႃႈ။ ၸဵမ်မိူဝ်ႈၼႂ်းလိူၼ်ၾႅပ်ႉဝႃႇရီႇ လိူၼ်ထူၼ်ႈ 2 ၶႃႈၼေႃႈ။ ၼႂ်းလိူၼ်ဢၼ်သိုၵ်းမၢၼ်ႈ ယိုတ်းဢမ်းၼၢတ်ႈပူၼ်ႉမႃးၼၼ်ႉၶႃႈဢေႃႈ။ ၽၢႆႇသိုၵ်းမၢၼ်ႈ မီးလွင်ႈတူၵ်းသုမ်းၼမ်ႁႅင်းၼႆၶႃႈ။ သိုၵ်းမၢၼ်ႈ သိုပ်ႇဢဝ်ႁိူဝ်းမိၼ်တိုၵ်း ပွႆႇမၢၵ်ႇ ပိုတ်းယိုဝ်းၸွမ်းဝၢၼ်ႈသူၼ်ႁိူၼ်းယေးၵူၼ်းမိူင်း ထိုင်တီႈႁဵတ်းႁႂ်ႈၵူၼ်းမိူင်းမၢတ်ႇၸဵပ်းလူႉတၢႆ လႆႈပၢႆႈၽေးပၢင်တိုၵ်းတင်းၼမ်။ တေႃႇထိုင်ယၢမ်းၽွင်းတေႃႈလဵဝ် ၵူၼ်းပၢႆႈၽေးတၢင်းမိူင်းယၢင်းၵမ်ႈၽွင်ႈ ဢမ်ႇပႆႇၸၢင်ႈပွၵ်ႈၶိုၼ်းႁိူၼ်းယေး ဝႃႈၼႆၶႃႈဢေႃႈ။ မိူဝ်ႈ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼေႃႈ ပီႈၼွင်ႉၶဝ်ၵေႃႈ တေလႆႈႁပ်ႉႁူႉၶၢဝ်ႇၵၼ်ၵႂႃႇယဝ်ႉၽွင်ႈၶႃႈ။ ယွၼ်ႉပိူဝ်ႈဝႃႈ မိူဝ်ႈပူၼ်ႉမႃးၼႆႉ သိုၵ်းမၢၼ်ႈၶဝ်ၵေႃႈ ယိုဝ်းမၢၵ်ႇလူင် ၵႃႈပွင်ႇၵႃႈပဵၼ်ၶႃႈၼေႃႈ။ ဢမ်ႇၵွမ်ႉၵႃႈ တၢင်းမိူင်းယၢင်းၵူၺ်း တၢင်းမိူင်းယၢင်းလႅင်ၸိူဝ်းၼႆႉၶႃႈ တၢင်းမိူင်းပၢႆးၸိူဝ်းၼႆႉၶႃႈၼေႃႈ။ တၢင်းမိူင်းယၢင်းၼႆႉၵေႃႈ တေလႆႈဝႃႈ ယင်းပႆႇမီးလွင်ႈဢဝ်ႁိူဝ်းမိၼ်တိုၵ်း ပွႆႇမၢၵ်ႇပိုတ်းယိုဝ်းၸွမ်းဝၢၼ်ႈသူၼ်ႁိူၼ်းယေးၵူၼ်းမိူင်း မၢင်ဝၢၼ်ႈၼႆႉ ၾႆးမႆႈၵႂႃႇတင်းဝၢၼ်ႈၶႃႈၼေႃႈ။ တၢင်းမိူင်းယၢင်းၼႆႉ တေႃႇပေႃးထိုင်မိူဝ်ႈလဵဝ် ၵူၼ်းပၢႆႈၽေးၶဝ်ၼႆႉၵေႃႈ ပႆႇၸၢင်ႈပွၵ်ႈၶိုၼ်းႁိူၼ်းယေးၼႆၶႃႈဢေႃႈ။ ဢၼ်ၼၼ်ႉၵေႃႈ ပဵၼ်တွၼ်ႈၼိုင်ႈ။